သပ်ႉပတႃႇ တင်းမူတ်းတင်းသဵင်ႈၼၼ်ႉၼႆ ပရမသၽေႃးတြႃးၼႆႉ ၸိတ်ႉတံ ၸႂ်ဝႃႈ ၸေႇတသိၵံ ၽႃၸႂ်ဝႃႈ ၼေႃႈ ရူႇပံ ႁၢင်ႈၽၢင်တူဝ် ၼိပ်ႉပၢၼ်ႇ သမ်ႉထႅင်ႈ ၼိပ်ႉပၢၼ်ႇၼႆႉ ပရမတ်ႉမီးသီႇပိူင်ၼႆႉ မီးလၢႆပိူင်။ ၸႂ်ၼႆႉလႄႈ သူၵေႃႈဝႃႈႁူႉယဝ်ႉ ၸေႇတသိၵ်ႈ ဢၼ်ဝႃႈၼၼ်ႉ ပဵၼ်သင်လႃႇၼႆ ဢၼ်မႃးသူၼ်းၸႂ်ႁဝ်း ဢၼ်မႃးဢိင်ပိုင်ႈၸႂ်ႁဝ်း ႁႂ်ႈပဵၼ်မႃး ၵမ်ႈၽွင်ႈတၢင်ႇၸိုဝ်ႈဝႃႈ ၽႃၸႂ်ဝႃႈ ၼေႃႈ မၼ်းမႃးႁွမ်ၽႃၸႂ်ႁဝ်း ႁွမ်ၽႃၸႂ်ႁဝ်း ႁႂ်ႈပဵၼ်မႃး မိူၼ်ၼင်ႇဝႃႈၸႂ် သမ်ႉပဵၼ်မႃးၸႂ်လေႃးၽ ၸႂ်လေႃးၽၼႆႉ ပဵၼ်ၸေႇတသိၵ်ႈ၊ ၸႂ်တေႃးသ ပဵၼ်ၸေႇတသိၵ်ႈ၊ ၸႂ်မေႃးႁ ပဵၼ်ၸေႇတသိၵ်ႈ ၼႆႉ။ ဢၼ်ၽႃၸႂ်ၼႆႉ ႁွင်ႉဝႃႈၸေႇတသိၵ်ႈ။ ၵူၺ်းၵႃႈ သႂ်ႇပႃးၵႂႃႇၼႂ်းၸႂ်ၼႆႉၵေႃႈ ယဝ်ႉဢၼ်လဵဝ်ဢႃႉ ၼေႃႈ။ တွင်းဝႆႉဝႃႈ မီးၸႂ်ၼႆႉဢၼ်ၼိုင်ႈ၊ တူဝ်ၼႆႉ ယုၵ်ႉၶၼ်ႇထႃႇတူဝ်ႁဝ်းၼႆႉ ၼႆႉပဵၼ်တူဝ်ႁဝ်း၊ ၼႆႉပဵၼ်ဢၼ်ဢဝ်တႃႁၼ် ၼႆႉပဵၼ်မဵဝ်းၼိုင်ႈ ၼေႃႈ။ ဢၼ်ဢဝ်ၺၢၼ်ႇႁူႉသၽေႃးမၼ်း ပဵၼ်မဵဝ်းၼိုင်ႈ။ တီႈၼႆႈ ပိူင်လူင်မၼ်း ၶႂ်ႈႁႂ်ႈဢၼ်ဢဝ်ၺၢၼ်ႇႁူႉသၽေႃးတူဝ် လူႉလူႉလႅဝ်လႅဝ် ဢမ်ႇၸႂ်ႈဝႃႈ ဢဝ်တႃႁၼ် ႁႂ်ႈတူၺ်းယူႇၼွၵ်ႈမၼ်းၼႆႉ ၼႆႉပဵၼ် ဢဝ်ပိၺ်ႇၺႃႇဝႃႈၼႆၵေႃႈ ပဵၼ်တူဝ်ၵူၼ်းၸၢႆး တူဝ်ၵူၼ်းယိင်း။ ပေႃးဢဝ်ပရမတ်ႉဝႃႈတႄႉ တူဝ်ၼႆႉ လႅၵ်ႈလၢႆႈလူႉလႅဝ် ၼႆႉ သၽေႃးမၼ်း လႅၵ်ႈလၢႆႈလူႉလႅဝ်။ သၽေႃးတူဝ်ၼႆႉ ပဵၼ်သင်ၼေႃႈ။ လႅၵ်ႈလၢႆႈလူႉလႅဝ်။ သမ်ႉမီးတိုဝ်ႉ လႅၵ်ႈလၢႆႈလူႉလႅဝ်ၼႆႉ ႁဝ်းတူၺ်းတူဝ်ႁဝ်းၼႆႉ ၼေႃႈ ၵိုမ်းၵတ်းၵိုမ်းမႆႈ ၸွင်ႇပဵၼ်ဢမ်ႇပဵၼ်။ တူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်းၵူၼ်ႈမူၺ်ႉၼႆႉၼႃႇ သၽေႃးတူဝ်မၼ်းၼႃႇ ထူၺ်ႈလူမ်းၵပ်ႉယိပ်း တိပ်ႇၸႂ်လူမ်ၸႂ် လႂ်ၵေႃႈၽုတ်းမႃး တူဝ်တြႃးမၼ်ႈမၼ်ႈၼႆႉ မၼ်းပဵၼ်တူဝ်တြႃးၼႆႉ သၽေႃးမၼ်းမိူၼ်ၸိူင်ႉၼၼ်ဢေႃႈ။ ၵိုမ်းၵတ်းၵိုမ်းမႆႈ ၵိုမ်းၵူၼ်ႈၵိုမ်းၶိုၼ်ႈၼႆႉ တူဝ်ၼႆႉလႅၵ်ႈလၢႆႈလူႉလႅဝ် ႁဝ်းမိူၼ်ၸိူင်ႉ ယေႃးၵီႇၶဝ်ၼင်ႈႁိုင်မႃး တိၼ်ႁဝ်းၼဵတ်းၼဵတ်းသၼ်ႇသၼ်ႇ ၶႃႁဝ်းၼဵတ်းၼဵတ်းသၼ်ႇသၼ်ႇ ၸွင်ႇပဵၼ်ဢမ်ႇပဵၼ်။ ၼၼ်ႉပဵၼ်သၽေႃးသင်ၼႆ သၽေႃးတူဝ်လူႉလႅဝ်လႅၵ်ႈလၢႆႈ သၽေႃးသင်ၼေႃႈ။ တူဝ်လူႉလႅဝ်လႅၵ်ႈလၢႆႈ။ ၵမ်းၼႆႉ ပရမတ်ႉထႅင်ႈဢၼ်ၼိုင်ႈၼႆႉ ပဵၼ်ၼိပ်ႉပၢၼ်ႇ ပဵၼ်သင်ၼေႃႈ။ ၼိပ်ႉပၢၼ်ႇၼၼ်ႉၼႆႉတႄႉ သူၵေႃႈဝႃႈၵေႃႈ မၼ်းပႆႇထိုင် ဢၼ်ၼၼ်ႉ ႁဝ်းပႆႇၽူမ်ႈလၢတ်ႈမၼ်းၵွၼ်ႇ ႁဝ်းဝႆႉလၢတ်ႈၵမ်းလိုၼ်းမၼ်း။ တီႈၼႆႈ ႁဝ်းတေလႆႈႁူႉဝႃႈ ပရမတ်ႉၼႆႉ ၽွင်းမိူဝ်ႈႁဝ်းပဵၼ်ယေႃးၵီႇၼႆႉ တေလႆႈဢဝ်ၸႂ်ႉသွင်မဵဝ်းသွင်ယၢင်ႇ လၢႆယၢင်ႇ သွင်ယၢင်ႇ ၸႂ်လႄႈတူဝ်ၼႆႉ မီးသွင်ပိူင်ၼႆႉ မၼ်းပဵၼ်ယုၵ်ႉၼၢမ်ႇၼႆဝႃႈ ပဵၼ်သင်ၼေႃႈ။ ၼႆႉပဵၼ်ယုၵ်ႉၼၢမ်ႇၼႆႉ ပေႃးမႃးႁုပ်ႈတူၺ်းၼႆၵေႃႈ မၼ်းၵေႃႈမီးယုၵ်ႉၼၢမ်ႇသွင်ပိူင်ၼႆႉၵေႃႈယဝ်ႉ ၼႂ်းလေႃးၵၶူင်းၵၢင်ၼႆႉ ၼေႃႈ။ ယုၵ်ႉလႄႈၼၢမ်ႇၼႆႉ ၽၢတ်ႇသေယုၵ်ႉၼၢမ်ႇၼႆႉ မၼ်းဢမ်ႇၸၢင်ႈမီးသင်ထႅင်ႈဢႃႉ ၼေႃႈ။ တူဝ်ၶၼ်ႇထႃႇၵူၼ်းႁဝ်းၼႆႉ မၼ်းပဵၼ်ယုၵ်ႉၼၢမ်ႇၵူၺ်းဢႃႉ။ မူမႃဝူဝ်းၵႂၢႆးၼႆႉၵေႃႈ မၼ်းတိုၵ်ႉတီႈယုၵ်ႉၼၢမ်ႇ။ ယွၼ်ႉပိူဝ်ႈသင် သမ်ႉဢိင်ပိုင်ႈယုၵ်ႉၼၢမ်ႇၼႆလႄႈ ၸင်ႇမႃးတၢင်ႇၸိုဝ်ႈၼၢႆးသဵင် ၸင်ႇႁွင်ႉဝႃႈ ပိၺ်ႇၺႃႇၼႆ မၼ်းပဵၼ်မႃးၵွပ်ႈယုၵ်ႉၼၢမ်ႇဢႃႉ။ သမ်ႉဝႃႈဢမ်ႇမီးယုၵ်ႉၼၢမ်ႇၼႆ ႁဝ်းတေၵႂႃႇႁွင်ႉၸိုဝ်ႈသင် ၸွင်ႇတေၸၢင်ႈႁွင်ႉ ၸၢင်ႈႁွင်ႉ။ ယုၵ်ႉၼၢမ်ႇၼႆႉ ပဵၼ်ငဝ်ႈမၼ်းၼႆ ယေႃးၵီႇၶဝ်တွင်းဝႆႉၸိူင်ႉၼႆ။ ယုၵ်ႉၼၢမ်ႇၼႆႉ ပဵၼ်သင်မၼ်းၵေႃႈ ၼႆႉမၼ်းပဵၼ်ငဝ်ႈမၼ်း။ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းတေလႆႈႁုပ်ႈငဝ်ႈမၼ်းၼႃႇ။ ၵႂၢမ်းတႆးႁဝ်းဝႃႈ ပၢတ်ႇၶဝ်ႈႁုပ်ႈငမ်းတေႃးဝႃႈ ဝႃႈႁိုဝ်ၵေႃႈ ၵူၼ်းတေပၢတ်ႇၶဝ်ႈၼႆႉၼႆ ႁဝ်းတေၵႂႃႇဢဝ်လဵမ်ႈၶဝ်ႈမၼ်းၼၼ်ႉ မၼ်းယၢပ်ႇလူး။ ႁဝ်းတေၵႂႃႇပွၼ်ႈဢဝ်ႁူင်းၶဝ်ႈမၼ်းၼၼ်ႉ မၼ်းယၢပ်ႇ။ ပေႃးၵႂႃႇႁုပ်ႈဢဝ်ငဝ်ႈၼႆ တၢင်းပၢႆမၼ်းၸွင်ႇပႃးမူတ်း ဢမ်ႇပႃး။ ပၢတ်ႇၶဝ်ႈႁုပ်ႈငမ်းတေႃးၼႆ ႁဝ်းတေႁဵတ်းၵၢၼ်တြႃးၵေႃႈ ပၢတ်ႇၶဝ်ႈႁုပ်ႈငမ်းတေႃး။ ၶၼ်ႇထႃႇၼႆႉ ႁဝ်းမႃးႁုပ်ႈပႅတ်ႈၼႆ ၵိုတ်းယုၵ်ႉၼၢမ်ႇသွင်မဵဝ်းဝႆႉဢႃႉ။ ၵိုတ်းလၢႆမဵဝ်း။ ဢိင်ပိုင်ႈယုၵ်ႉၼၢမ်ႇၼႆႉႁေ မၼ်းၸင်ႇပဵၼ်မႃး မူမႃဝူဝ်းၵႂၢႆး မိူၼ်ၸိူင်ႉၼင်ႇလိၼ်ၼဵဝ် ပိူၼ်ႈမႃးပၼ်ႇႁေ ဢဝ်ႁဵတ်းႁၢင်ႈ မီးၶဝ်ႁေ မီးၼွၵ်ႇႁေ မီးတိၼ်သီႇၶွၼ်ႁေ မီးႁၢင်ႈႁေ ၼေႃႈ ပိူၼ်ႈႁွင်ႉဝႃႈ မၼ်းပဵၼ်ႁၢင်ႈဢဵင်ငူဝ်း ႁဝ်းဝႃႈၼႆ ပဵၼ်ႁၢင်ႈဝူဝ်းၼႆ ႁဝ်းၵႂႃႇၼႄပိူၼ်ႈ ဢဝ်ႁၢင်ႈလိၼ်ၼဵဝ်ၼၼ်ႉ ၵႂႃႇၼႄပိူၼ်ႈ ပဵၼ်ႁၢင်ႈသင်ၼႆၼႆ ႁူႉၵႃႈပိူၼ်ႈဝႃႈ ပဵၼ်ႁၢင်ႈငူဝ်း ႁၢင်ႈဝူဝ်း ၸွင်ႇဝႃႈဢမ်ႇဝႃႈ။ တီႈတႄႉမၼ်း ပေႃးၶႆႈတူၺ်းငဝ်ႈမၼ်း ပဵၼ်ဝူဝ်းဢႃႈ ပဵၼ်လိၼ်ၼဵဝ်ဢႃႈ ပဵၼ်လိၼ်ၼဵဝ်။ လိၼ်ၼဵဝ်ၼၼ်ႉၵေႃႈ ဢဝ်ၶိုၼ်းမႃးထုပ်ႉထုပ်ႉသၵ်ႉသၵ်ႉ ၶိုၼ်းမႃးပၼ်ႇၼႆ ႁဵတ်းသူပ်းလႅမ်လႅမ် ႁူဝ်မူၼ်းမူၼ်း မီးပိၵ်ႇႁေသွင်ဢၼ် သမ်ႉမီးႁၢင်ႈႁေ မီးတိၼ်သွင်ဢၼ်ၼႆ သူပ်းလႅမ်လႅမ်ဢွၼ်ႇၼႆ ႁဝ်းၵႂႃႇၼႄပိူၼ်ႈၼႆ ပဵၼ်ႁၢင်ႈသင် ပိူၼ်ႈတေဝႃႈၼူၵ်ႉၼႆ တေဝႃႈသင်။ ပေႃးထၢမ်ၵၼ်သိုဝ်ႈသိုဝ်ႈ ပဵၼ်ၼူၵ်ႉဢႃႈ လိၼ်ၼဵဝ်ဢႃႈ ပဵၼ်လိၼ်ၼဵဝ်ၵေႃႈ လိၼ်ၼဵဝ်ဢၼ်ႁဵတ်းဝူဝ်းႁဵတ်းၼူၵ်ႉၼၼ်ႉ ၶိုၼ်းမႃးထုပ်ႉဢူၼ်ႈဢူၼ်ႈၼႆ မိပ်ႇႁေ ၶိုၼ်းမႃးပၼ်ႇၼႆ ႁဵတ်းႁႂ်ႈမီးၵေႃႈႁူဝ် မီးႁူ မီးၶူႈၼင်ႁေ သူပ်းႁေ မီးၶေႃးႁေ ႁူဝ်မႃႇႁေ ၼေႃႈ မီးႁူဝ်ၼူမ်းႁေ မီးၶႃႁေ သင်ႁေ ပဵၼ်ႁၢင်ႈဢေႇၵူၼ်းၼၼ်ႉမႃး ႁဝ်းၵႂႃႇၼႄပိူၼ်ႈၼႆ ပဵၼ်ႁၢင်ႈသင်ၼႆ ပိူၼ်ႈတေဝႃႈႁၢင်ႈၵူၼ်း ၸွင်ႇဝႃႈဢမ်ႇဝႃႈ။ တီႈတႄႉမၼ်း ပဵၼ်ၵူၼ်းၼႃႇ ပဵၼ်လိၼ်ၼဵဝ်ဢႃႈ။ ပဵၼ်လိၼ်ၼဵဝ် ၸင်ႇဝႃႈ ငဝ်ႈမၼ်းၼႆႉ မၼ်းပဵၼ်လိၼ်ၼဵဝ် ၸင်ႇဝႃႈ ၸိူင်ႉၼင်ႇၼၼ်ၼေႃႈ။ ယုၵ်ႉၼၢမ်ႇၼႆႉၵေႃႈ ပဵၼ်ငဝ်ႈမၼ်းဝႃႈ၊ ယုၵ်ႉၼၢမ်ႇၼႆႉ ပဵၼ်သင်မၼ်း၊ ပဵၼ်ငဝ်ႈမၼ်းဢေႃႈ။ မီး မိူဝ်ႈၽွင်းႁဝ်းၼင်ႈယၵ်ႉၵၢၼ်တြႃးၼၼ်ႉ ယေႃးၵီႇၶဝ် တေလႆႈဢွၼ်ၵၼ်ပွင်ႇၸႂ်ဝႃႈ ယုၵ်ႉ မၼ်းပဵၼ်ယုၵ်ႉၼၢမ်ႇၵူၺ်းၼႆႉ ပဵၼ်ၼင်ႇၵူၺ်းၵေႃႈ ယႃႇပေဢဝ်ပိၺ်ႇၺႃႇမႃးသႂ်ႇလူး။ ၵဝ်မႂ်းၶိင်းၼၢႆးယိင်းၸၢႆးၼႆႉ ၽွင်းမိူဝ်ႈယၵ်ႉၵၢၼ်တြႃးၼႆႉ တေဢမ်ႇလႆႈဝႃႈယဝ်ႉ၊ တေလႆႈဝႃႈပဵၼ်ယုၵ်ႉၼၢမ်ႇဝႃႈ၊ တေလႆႈဝႃႈပဵၼ်ႁႃႉ ဢွင်ႈလႂ်ဢွင်ႈၼၼ်ႉၼႃႇ ယႃႇပေၵႂႃႇၸႂ်ႉလေႃးၵၼ်။ ၵူႈတီႈၵူႈယုၵ်ႉၼၢမ်ႇၼႆႉၵေႃႈ ၸွင်ႇတေလႆႈ လႆႈ။ တႄႉဢွၼ်ၵၼ်ဝႃႈၸွမ်း ၵႂၢမ်းၵျွင်းလၢတ်ႈတီႈၵျွင်း၊ ၵႂၢမ်းႁိူၼ်းလၢတ်ႈတီႈႁိူၼ်း၊ တၢင်းပဵတ်း ပဵတ်းတီႈတႆႇ၊ တၢင်းၵႆႇ ၵႆႇတီႈပႆ၊ တၢင်းၽိတ်းၽႂ် မၼ်းတေၶၢမ်ႇ၊ ၵုသူဝ်ႇၽႂ် ၼိပ်ႉပၢၼ်ႇၽႂ် မၼ်းတေၸၢမ်ႇ။ ၸွင်ႇမႅၼ်ႈမႅၼ်ႈ။ ၼႆႉ ၵႂၢမ်းၵျွင်း တေလႆႈလၢတ်ႈတီႈလႂ်၊ ၵႂၢမ်းႁိူၼ်း တေလႆႈလၢတ်ႈတီႈလႂ်။ ၵႂၢမ်းၵျွင်းလၢတ်ႈတီႈၵျွင်း၊ ၵႂၢမ်းႁိူၼ်းလၢတ်ႈတီႈႁိူၼ်း။ ဢၼ်ႁဝ်းလၢတ်ႈတီႈလဵဝ်ၼႆႉ ပဵၼ်ၵႂၢမ်းဝိပသ်သၼႃႇဝႃႈၼႆ၊ ပဵၼ်ၵႂၢမ်းၵမ်ႇမထၢၼ်းၼႃႇ။ ပဵၼ်ၵႂၢမ်းသင်၊ ၵႂၢမ်းၵမ်ႇမထၢၼ်းၵေႃႈ တေလႆႈလၢတ်ႈတီႈၵမ်ႇမထၢၼ်းၵူၺ်း၊ ပေႃးယေႃးၵီႇၶဝ်ၵႂႃႇလၢတ်ႈတၢင်ႇတီႈတႄႉ မၼ်းလႆႈ ၸွင်ႇလႆႈလႆႈ။ မိူၼ်ၸိူင်ႉႁဝ်းၸဝ်ႈယၢမ်ႈဝႃႈၼၼ်ႉၼႃႇ၊ လုင်းၵွင်ႉၵႂႃႇထွမ်ႇတြႃးၵမ်ႇမထၢၼ်း မုၼ်ၸဝ်ႈႁေႃးပၼ်မၼ်း ယုၵ်ႉၼၢမ်ႇသွင်ပႃး၊ မၼ်းမီးၵဝ်မႂ်းၶိင်းၼၢႆးယိင်းၸၢႆး၊ ငဝ်ႈမၼ်းတႄႉ မၼ်းယဝ်ႉတီႈယုၵ်ႉၼၢမ်ႇၵူၺ်းၼႆ။ မုၼ်ၸဝ်ႈလၢတ်ႈၵႂၢမ်းၵမ်ႇမထၢၼ်း ၵႂၢမ်းပရမတ်ႉ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈ။ ၼႆႉ ၶိင်းၼၼ်ႉသမ်ႉၸႂ်ႈ မၼ်းသမ်ႉႁူႉတီႈမၼ်းၼႃႇ၊ ပတိရူႇပတေႇသ မၼ်းမေႃၸႂ်ႉတီႈမၼ်း၊ ထွမ်ႇတြႃး မၼ်းၵေႃႈဝူၼ်ႉၼႂ်းၸႂ်မၼ်း သင်ႇၸႃႇမယၺၢၼ်ႇ ဢေႃႈ ၸဝ်ႈႁေႃးၵႂႃႇၼႆႉ မႅၼ်ႈဢေႃႈ၊ ယုၵ်ႉၼၢမ်ႇ ယုၵ်ႉၼၢမ်ႇၼႆႉ ၸႂ်ႈတႄႉ။ ပေႃးဢမ်ႇမီးယုၵ်ႉၼၢမ်ႇၼႆ ၵဝ်မႂ်းၶိင်းၼၢႆးယိင်းၸၢႆးၵေႃႈ ဢမ်ႇမီးလႆႈ။ ပေႃးတိုၵ်ႉဝႃႈပဵၼ်ၵဝ်မႂ်းၶိင်းၼၢႆးယိင်းၸၢႆးၼႆ သမ်ႉပဵၼ်သင်ၼႆ ပဵၼ်တိတ်ႉထိဝႃႈ။ ပဵၼ်သင်ၼေႃႈ၊ တိတ်ႉထိ။ ပေႃးတိတ်ႉထိၶွင်ႉၶမ် သမ်ႉဢမ်ႇၸမ်ၼိပ်ႉပၢၼ်ႇၼႆ။ ဢွၼ်ၵၼ်ဝႃႈၸွမ်း တိတ်ႉထိၶွင်ႉၶမ် ဢမ်ႇၸမ်ၼိပ်ႉပၢၼ်ႇ၊ တိတ်ႉထိၶွင်ႉၶမ် ဢမ်ႇၸမ်ၼိပ်ႉပၢၼ်ႇ။ ပေႃးဝႃႈ တိတ်ႉထိၶွင်ႉၶမ်ၼႆ မၼ်းဢမ်ႇၸမ်ၼိပ်ႉပၢၼ်ႇၼႆ မုၼ်ၸဝ်ႈႁေႃးပၼ်မၼ်း ၶိင်းၼၼ်ႉၵေႃႈဝႃႈ ၸႂ်ႈတႄႉယဝ်ႉၼႆ ပဵၼ်ယုၵ်ႉၼၢမ်ႇဝႆႉ။ ႁဝ်းမႃးတၢင်ႇၸိုဝ်ႈဝႃႈ ၵဝ်မႂ်းၶိင်းၼၢႆးယိင်းၸၢႆးၼႆႉ ပဵၼ်ပိင်းၺၢပ်ႈလူင်၊ ပေႃးတိတ်ႉထိၶွင်ႉၶမ်ၼႆ ဢမ်ႇၸမ်ၼိပ်ႉပၢၼ်ႇ ဢႃႈ ၵဝ်တႄႉ ၼင်ႇႁိုဝ်တေၸဵဝ်းၸမ်ၼိပ်ႉပၢၼ်ႇၼႆ ၵဝ်တေဢမ်ႇပၼ်တိတ်ႉထိၶွင်ႉၶမ်။